မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 29 လိူၼ်ထူၼ်ႈ 4 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP လႄႈတင်း သိုၵ်းၵူဝ်းၵၢင်ႉ MNDAA လႆႈမီးလွင်ႈၶဵင်ႇၶႅင်ႇၵၢၼ်သိုၵ်းတေႃႇၵၼ် တီႈၼႂ်းၸႄႈဝဵင်းသီႇပေႃႉၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ လႆႈႁူႉၸွမ်းၶၢဝ်ႇဝႃႈ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 4 2025 ၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး လႄႈ သိုၵ်းၵူဝ်းၵၢင်ႉ MNDAA တႄႇလႆႈမီးလွင်ႈၶဵင်ႇၶႅင်ႇၵၢၼ်သိုၵ်းတေႃႇၵၼ်ဝႆႉ တီႈၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆ လႅင်ႈၶၢဝ်ႇၼႂ်းသိုၵ်း SSPP လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေလႄႈ လႅင်ႈၶၢဝ်ႇ SSPP လၢတ်ႈၼႄဝႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တင်းတပ်ႉသိုၵ်းၵူဝ်းၵၢင်ႉ MNDAA လႆႈမီးလွင်ႈထဵင်မေႃးၵၼ် ၵဵဝ်ႇၵပ်းလွင်ႈလတ်းၽၢၼ်ႇၵဵတ်ႉလၢၼ်ႇၼၼ်ႉသေလႄႈ ၵူၼ်းသိုၵ်းတင်းသွင်ၽၢႆႇ လႆႈမီးလွင်ႈၶဵင်ႇၶႅင်ႇၼႃႈသိုၵ်းတေႃႇၵၼ်ဝႆႉ တီႈၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 4 2025 ပူၼ်ႉမႃးၼႆႉ တွၼ်ႈၶၢဝ်းယၢမ်းၵၢင်ဝၼ်းၼၼ်ႉ မီးသိုၵ်းၵူဝ်းၵၢင်ႉ MNDAA ၶီႇၵႃးသွင်လမ်း လူတ်ႉၶိူင်ႈၼိုင်ႈလမ်းသေလႄႈ မုင်ႈၼႃႈၶဝ်ႈၵႂႃႇၼႂ်းဝၢၼ်ႈၼမ်ႉမၼ်းသေလႄႈ သမ်ႉၵႂႃႇၽႃႇၺႃးၵဵတ်ႉလၢၼ်ႇသိုၵ်းတႆး SSPP သေ ယွၼ်းလတ်းၽၢၼ်ႇၵဵတ်ႉလၢၼ်ႇသိုၵ်း SSPP ဝႃႈၼႆၶႃႈ။ လွင်ႈတၢင်းမၼ်းတႄႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ် ၶိုင်ဢၢင်ႈဢၢၼ်း တေၶႂ်ႈၶဝ်ႈၵူတ်ႇထတ်းတူၺ်း မေႃႇထၢၼ်ႇႁိၼ် ဢၼ်မီးၼႂ်းပိုၼ်ႉတီႈၼမ်ႉမႃႉၼၼ်ႉသေလႄႈ ယူႇတီႈတၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်ပႂ်ႉတီႈၵဵတ်ႉလၢၼ်ႇၼၼ်ႉသမ်ႉ ဢမ်ႇပၼ်လတ်းၽၢၼ်ႇလႄႈ ၵူၼ်းသိုၵ်းတင်းသွင်ၽၢႆႇ လႆႈမီးလွင်ႈထဵင်မေႃးၵၼ်လႄႈ ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇမီးလွင်ႈတၢင်းႁၢၼ်ႉၸႂ် လႆႈၶိုၼ်းထွႆႁူၼ်လင်ဢွၵ်ႇၵႂႃႇသေလႄႈ တင်းသွင်ၽၢႆႇၵေႃႈ လႆႈမီးလွင်ႈၶဵင်ႇၶႅင်ႇၵၢၼ်သိုၵ်းတေႃႇၵၼ် တီႈႁိမ်းဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉဝႆႉယူႇ လႆႈႁူႉၸွမ်းၼင်ႇၼႆ။ တီႈၼႂ်းမိူင်းတႆးပွတ်းႁွင်ႇၼႆႉၼႆၶႃႈ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်း တူင်ႉၼိုင်ယူႇသဝ်းဝႆႉသေလႄႈ မိူၼ်ၼင်ႇ သိုၵ်းပလွင် TNLA လႄႈတင်း သိုၵ်းၶၢင် KIA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းတႆး SSPP ၶဝ်ၸိူဝ်းၼႆႉ ယွၼ်ႉၼႃႈတီႈၶဝ်သွၼ်ႉၵၼ်လႄႈ ၵႆႉၵႆႉမီးလွင်ႈပၼ်ႁႃ ၼႃႈလိၼ်ၵဝ် ၼႃႈလိၼ်မႂ်းမႃးယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ပၼ်ႁႃၼႂ်းၵႄႈၵၢင်သိုၵ်း ပႃႇတီႇမႂ်ႇသုင်ၸိုင်ႈတႆး လႄႈတင်း သိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈ မီးလွင်ႈၶဵင်ႇၶႅင်ႇၵၢၼ်သိုၵ်းတေႃႇၵၼ်ဝႆႉ တီႈဝဵင်းသီႇပေႃႉၼႆၶႃႈဢေႃႈ။ လွင်ႈတၢင်းမၼ်းတႄႉၵေႃႈ တေပဵၼ်ယွၼ်ႉပိူဝ်ႈတၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ၼႆၶႃႈၼေႃႈ ဢၢင်ႈၶႂ်ႈၵႂႃႇၵူတ်ႇထတ်းတီႈမေႃႇထၢၼ်ႇႁိၼ် ဢၼ်သိုၵ်း SSPP ၶဝ်ၵုမ်းၵမ်ဝႆႉၼၼ်ႉၼႆၶႃႈၼေႃႈ ဢၼ် SSPP ၶဝ်ပဵၼ်ၸဝ်ႈၶွင်မၼ်းၵေႃႈဝႃႈလႆႈၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵႃးတၢင်ႇၵူၼ်း ၵႂႃႇၵၼ်ႇတေႃးၵျွင်းမုၼ်ၸဝ်ႈ တီႈဝဵင်းသီႇပေႃႉ ႁဵတ်းႁႂ်ႈမၢၵ်ႇၵႃးၶဝ်ပွင်ႇၸွမ်းတၢင်းသေလႄႈ ဢဝ်ၵႃးပိၼ်ႈ မီးၵူၼ်းလူႉတၢႆႁႃႈၵေႃႉၼႆၶႃႈ။ ၵႃးလမ်းၼိုင်ႈၼၼ်ႉ လုၵ်ႉဢဝ်တီႈဢိူင်ႇႁူဝ်ၼမ်ႉ ၸႄႈဝဵင်းမွၵ်ႇမႆႇ မိူင်းတႆးပွတ်းၸၢၼ်းသေ တေၵႂႃႇၵၼ်ႇတေႃးၵျွင်းမုၼ်ၸဝ်ႈ ဢၼ်မီးတီႈဝဵင်းသီႇသႅင်ႇ ၽွင်းထိုင်ပွတ်းတၢင်းမိူဝ်းၶိုၼ်ႈလွႆၼၼ်ႉ မၢၵ်ႇၵႃးပွင်ႇသေ ၵႃးလႆႈပိၼ်ႈၵႂႃႇ ၵူၼ်းဢၼ်ၶီႇမႃးၼိူဝ်ၵႃးၼၼ်ႉ လႆႈလူႉတၢႆၵႂႃႇႁႃႈၵေႃႉၼႆၶႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 4 2025 ၵူၼ်းဝၢၼ်ႈၽႃၸၢၼ်း ဢိူင်ႇႁူဝ်ၼမ်ႉ ၸႄႈဝဵင်းမွၵ်ႇမႆႇ ဢွၼ်ၵၼ်ၶီႇၵႃးမႃးၸွမ်း 17 ၵေႃႉၼႆၶႃႈၼေႃႈ ဢၢင်ႈတေၵႂႃႇၵၼ်ႇတေႃးၵျွင်းမုၼ်ၸဝ်ႈ တီႈဝဵင်းသီႇသႅင်ႇၼႆသေလႄႈ ၽွင်းၸမ်တေထိုင်ဝၢၼ်ႈပၢင်ယိဝ်ႉ ဢိူင်ႇသၢႆးၶၢဝ် ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၼၼ်ႉ ၺႃးမၢၵ်ႇၵႃးၶဝ်ပွင်ႇ မိူဝ်းၶိုၼ်ႈလွႆလႄႈ ၵႃးလႆႈပိၼ်ႈၵႂႃႇ ၵူၼ်းဢၼ်ၶီႇမႃးၼိူဝ်ၵႃးၼၼ်ႉ လူႉတၢႆထိုင်တီႈသီႇၵေႃႉၼႆၶႃႈ။ ၵူၼ်းဢၼ်လႆႈၵႂႃႇၸွႆႈထႅမ် ဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇသၼ်လွႆဝႆးၶဝ်ဝႃႈ ၸိူဝ်းၶဝ်ဢၢင်ႈတေၵႂႃႇၵၼ်ႇတေႃးၵျွင်း တၢင်းဝဵင်းသီႇသႅင်ႇၶဝ် ၽွင်းတိုၵ်ႉႁေႃႈၶိုၼ်ႈလွႆၼၼ်ႉ မၢၵ်ႇၵႃးၶဝ်ပွင်ႇသေပိၼ်ႈၵႂႃႇၶႃႈ။ မီးၵူၼ်းတၢႆထိုင်တီႈတင်းမူတ်းသီႇၵေႃႉၶႃႈ။ လိူဝ်သေၼၼ်ႉ ဢၼ်မၢတ်ႇၸဵပ်း လႆႈဢွၼ်ၵၼ်သူင်ႇပၼ်တီႈႁူင်းယႃ ၸဝ်ႈၸၢမ်ထုၼ်း ၼႂ်းၶဝ်ၼၼ်ႉ လႆႈလူႉတၢႆၵႂႃႇထႅင်ႈၵေႃႉၼိုင်ႈၶႃႈ။ လႆႈႁူႉဝႃႈ ၵူၼ်းႁေႃႈၵႃးတႄႉၵေႃႈ ပၢႆႈပႅတ်ႈယဝ်ႉ ဝႃႈၼႆၶႃႈ။ မၼ်းတႄႉၵေႃႈ ဢမ်ႇလႆႈပဵၼ်သင် ဢမ်ႇမၢတ်ႇၸဵပ်းသင်ၼင်ႇၵဝ်ႇ ဝႃႈၼႆၶႃႈ။ ၵူၼ်းၸိူဝ်းဢၼ်လႆႈလူႉတၢႆၵႂႃႇၼၼ်ႉ ပဵၼ်ၵူၼ်းဝၢၼ်ႈၽႃၸၢၼ်း ဢိူင်ႇႁူဝ်ၼမ်ႉ ပဵၼ်ၽူႈၸၢႆးၼိုင်ႈၵေႃႉ လႄႈ ၽူႈယိင်းသီႇၵေႃႉ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵႃးပိၼ်ႈၼႆၶႃႈၼေႃႈ တီႈၼႂ်းၸႄႈဝဵင်းသီႇသႅင်ႇၼႆၶႃႈ မိူဝ်ႈၽွင်းတေၵႂႃႇၵၼ်ႇတေႃးၼၼ်ႉၼႆၶႃႈၼေႃႈ။ ယူႇတီႈတၢင်းသိုဝ်ႇၶၢဝ်ႇၶႃႈသေ ယိၼ်းမွင်ၸႂ်ၸွမ်းပီႈၼွင်ႉၶႃႈ ၵူၼ်းၼႃႈႁိူၼ်း ဢၼ်လူႉသဵင်ႈတၢႆၵႂႃႇၸွမ်းၼၼ်ႉတႄႉတႄႉယူႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ယွၼ်ႉပိူဝ်ႈၾူၼ်လူင်တူၵ်း လူမ်းလႅင်ႉပတ်ႉပဝ်ႇ တီႈၼႂ်းဝဵင်းတႃႈၶီႈလဵၵ်းလႄႈ ႁဵတ်းႁႂ်ႈၵျွင်းမုၼ်ၸဝ်ႈဝၢၼ်ႈႁႃႉ လႆႈလူႉၵွႆၼႆၶႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 4 2025 မိူဝ်ႈဝႃးၼႆႉၼႆၶႃႈၼေႃႈ တွၼ်ႈၶၢဝ်းယၢမ်းၵၢင်ၼႂ်ၼၼ်ႉ တီႈဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်းၼၼ်ႉ ယွၼ်ႉပိူဝ်ႈၾူၼ်တူၵ်း လူမ်းလႅင်ႉပတ်ႉပဝ်ႇႁၢဝ်ႈႁႅင်းလႄႈ ႁဵတ်းႁႂ်ႈလင်ၶႃးဝတ်ႉၵျွင်းမုၼ်ၸဝ်ႈဝၢၼ်ႈႁႃႉ ဢိူင်ႇဝၢၼ်ႈႁႃႉ ဢၼ်မီးၽၢႆႇဢွၵ်ႇမိူင်းလဵၼ်းၼၼ်ႉ လႆႈလူႉၵွႆၵႂႃႇၼႆၶႃႈ။ ဝတ်ႉၵျွင်းမုၼ်ၸဝ်ႈဝၢၼ်ႈႁႃႉၼႆႉၼႆၶႃႈၼေႃႈ ၺႃးၾူၼ်လူင်လူမ်းလႅင်ႉပတ်ႉပဝ်ႇသႂ်ႇလႄႈ လႆႈလူႉၵွႆၵႂႃႇသေတႃႉ ၵူၺ်းၵႃႈဝႃႈ ဢမ်ႇမီးၵူၼ်းမၢတ်ႇၸဵပ်းသင်။ ယဝ်ႉၵေႃႈ လႆႈငိၼ်းဝႃႈ တႃႇတေၵေႃႇသၢင်ႈၶိုၼ်းဝိႁၢၼ်ဝၢၼ်ႈႁႃႉ ဢၼ်လူႉၵွႆၵႂႃႇၼၼ်ႉ လူဝ်ႇတၢင်းၸွႆႈထႅမ်ဝႆႉတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢင်ႁၢင်ႈၵျွင်းဝၢၼ်ႈႁႃႉၼႆၶႃႈၼေႃႈ ယွၼ်ႉပိူဝ်ႈထုၵ်ႇၺႃးလူမ်းပတ်ႉပဝ်ႇလႄႈ လႆႈလူႉၵွႆၵႂႃႇၸွမ်းတင်းၼမ် ၸွမ်းၼင်ႇပီႈၼွင်ႉၶဝ်ႁၼ်လႆႈယူႇၼႂ်းၶႅပ်းႁၢင်ႈၼႆႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းယၢင်းၽိူၵ်ႇ KNLA ၶဝ် လေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ ႁႃႈလီႈၵူၺ်ႉၼၼ်ႉသေလႄႈ သိုၵ်းမၢၼ်ႈတၢႆဢမ်ႇယွမ်း 10 ၵေႃႉ ဝၢင်းၶိူင်ႈ 15 ၵေႃႉၼႆၶႃႈ။ ၼႂ်းပၢင်တိုၵ်းဢၼ် KNLA ဢွၼ်ႁူဝ်ၼၼ်ႉ ၸုမ်းလုၵ်ႉၽိုၼ်ႉၶဝ် လေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ ႁႃႈလီႈၵူၺ်ႉ ဢၼ်မီးတီႈၼႂ်းၸႄႈဝဵင်းထႃႈဝူၺ်ႇ တိူင်းတၼိၼ်းတရီႇၼၼ်ႉ ၵူၼ်းသိုၵ်းမၢၼ်ႈ လႆႈလူႉတၢႆၵႂႃႇဢမ်ႇယွမ်း 10 ၵေႃႉ၊ ၽူႈၵွၼ်းတပ်ႉၵေႃႉၼိုင်ႈ ၶိုၼ်းယိုဝ်းတူဝ်တၢႆလႄႈ ၵူၼ်းသိုၵ်းတၢႆ 15 ၵေႃႉ လႆႈပူၵ်းၸွမ်ပိဝ်ၶၢဝ်သေလႄႈ ယွမ်းသိုၵ်းဝၢင်းၶိူင်ႈၵႂႃႇၼႆၶႃႈ။ တႄႇၼႂ်းဝၼ်းထီႉ 26 လိူၼ်ထူၼ်ႈ 4 2025 တွၼ်ႈၶၢဝ်းယၢမ်းၵၢင်ၼႂ်ၼၼ်ႉမႃး တပ်ႉသိုၵ်းပွင်းၸု ၸုမ်းလုၵ်ႉၽိုၼ်ႉၶဝ် တႄႇၶဝ်ႈလေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ ႁႃႈလီႈၵူၺ်ႉ ဢၼ်မီးတီႈၼႂ်းၸႄႈဝဵင်းထႃႈဝူၺ်ႇ ဢၼ်မီးလုၵ်ႈၸုမ်းၶွင်ႇသီႇသိုၵ်းမၢၼ်ႈ 30 ပၢႆ ပၵ်းသဝ်းဝႆႉၼၼ်ႉသေလႄႈ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းတေႃး ပွႆႇမၢၵ်ႇၸွမ်း ၸိူဝ်းဢွင်ႈတီႈပၢင်သဝ်းၼၼ်ႉ ဢမ်ႇထၢတ်ႇဝႆႉလႄႈ ထိုင်မႃးဝၢႆးဝၼ်းၼၼ်ႉ ပၢင်တိုၵ်းယဵၼ်ၵႂႃႇၸူဝ်ႈၵႅပ်ႉၼႆၶႃႈ။ မိူဝ်ႈဝၼ်းၼၼ်ႉၵူၺ်းၼင်ႇၵဝ်ႇၼႆၶႃႈၼေႃႈ တွၼ်ႈၶၢဝ်းယၢမ်းႁူဝ်ၶမ်ႈၼၼ်ႉ ၸုမ်းသိုၵ်းလုၵ်ႉၽိုၼ်ႉၶဝ် ၶိုၼ်းပိုတ်ႇၼႃႈသိုၵ်း လေႃႇတိုၵ်းထႅင်ႈသေလႄႈ ၸင်ႇယိုတ်းသိမ်းဢဝ်လႆႈ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈၶဝ်တင်းသဵင်ႈယဝ်ႉ။ ၼႂ်းပၢင်တိုၵ်းၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈ လႆႈလူႉတၢႆၵႂႃႇဢမ်ႇယွမ်း 10 ၵေႃႉၼႆၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉ ၼင်ႇႁိုဝ်တေဢမ်ႇမီးလွင်ႈလူႉတၢႆ ၼႂ်းပၢင်တိုၵ်းၼၼ်ႉ ၽွင်းလုၵ်ႈၸုမ်းၶွင်ႇသီႇသိုၵ်းမၢၼ်ႈၶဝ် တိုၵ်ႉႁၢင်ႈႁႅၼ်းတေဝၢင်းၶိူင်ႈ ပူၵ်းၸွမ်ပိဝ်ၶၢဝ်ၼၼ်ႉ ၽူႈၵွၼ်းတပ်ႉၵေႃႉၼိုင်ႈ ဢဝ်ၵွင်ႈၶိုၼ်းယိုဝ်းတူဝ်မၼ်းတၢႆၵႂႃႇ။ လုၵ်ႈၸုမ်းသိုၵ်းမၢၼ်ႈ ၸိူဝ်းလွတ်ႈသၢႆၸႂ် ဢၼ်ၵိုတ်းလိူဝ် 15 ၵေႃႉၼၼ်ႉ ၸင်ႇဢွၼ်ၵၼ်ဝၢင်းၶိူင်ႈ ပူၵ်းၸွမ်ပိဝ်ၶၢဝ် ပၼ်တပ်ႉသိုၵ်းလုၵ်ႉၽိုၼ်ႉၶဝ်ၵႂႃႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 26 ၶၢဝ်းယၢမ်းၵၢင်ၼႂ်ၼႆႉ ႁဝ်းၶႃႈတႄႇတိုၵ်းယိုဝ်းၸဵမ်ၸဝ်ႉၶဝ် ယွၼ်ႉပိူဝ်ႈႁိူဝ်းမိၼ်သိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇယူႇတိၵ်းတိၵ်းလႄႈ ထိုင်မႃးၶၢဝ်းယၢမ်းဝၢႆးဝၼ်းၼၼ်ႉ ပၢင်တိုၵ်းၵေႃႈ ၵိုတ်းယိုတ်းၵႂႃႇပႅတ်ႈၵႅပ်ႉၼိုင်ႈၶႃႈ။ ထိုင်မႃးၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၼၼ်ႉ ႁဝ်းၶႃႈၸင်ႇၶိုၼ်းလေႃႇတိုၵ်းထႅင်ႈသေ ၸင်ႇသိမ်းလႆႈတပ်ႉပၢင်သဝ်းၼၼ်ႉတင်းမူတ်းၶႃႈ။ သိုၵ်းမၢၼ်ႈၶဝ်ၼႆႉ လႆႈဝၢင်းၵွင်ႈတႃႇ 15 ၵေႃႉၶႃႈ။ ၼႂ်းၼၼ်ႉ ၵူၼ်းသိုၵ်းၵေႃႉဢၼ်ပဵၼ်ၽူႈၵွၼ်းတပ်ႉၵွင် ၵွၼ်ႇပႆႇဝၢင်းၶိူင်ႈၼၼ်ႉ လႆႈႁူႉဝႃႈ မၼ်းဢဝ်ၵွင်ႈယိုဝ်းၶိုၼ်းတူဝ်မၼ်းတၢႆၵႂႃႇၼႆၶႃႈ။ ၽၢႆႇၽူႈမီးပုၼ်ႈၽွၼ်း ၽၢႆႇသိုၵ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ လိူဝ်သေၼၼ်ႉၵေႃႈ ၽွင်းပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈယူႇၼၼ်ႉ ယွၼ်ႉပိူဝ်ႈၸုမ်းသိုၵ်းမၢၼ်ႈ တပ်ႉ ဢမတ 302 လႃႈလီႈဢဝ်ၵွင်ႈလူင်လၢမ်းယိုဝ်း ၶဝ်ႈၼႂ်းဝၢၼ်ႈလႄႈ မၢၵ်ႇလူင်တူၵ်းသႂ်ႇၼႂ်းၵျွင်းမုၼ်ၸဝ်ႈ ဝၢၼ်ႈၸႃႉႁၢၼ်ၼၼ်ႉသေလႄႈ မီးၵူၼ်းမိူင်းလႆႈလူႉတၢႆသွင်ၵေႃႉလႄႈ သင်ၶၸဝ်ႈမၢတ်ႇၸဵပ်းၸွမ်းသၢမ်တူၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆးၼႆၶႃႈၼေႃႈ ပၢင်တိုၵ်းၼႆၶႃႈ တၢင်းၽၢႆႇတပ်ႉသိုၵ်းယၢင်းၽိူၵ်ႇ KNLA ၶဝ် ၶဝ်ႈယိုတ်းသိမ်းဢဝ်တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းၸွႆႈထႅမ်ၶွင်ၵိၼ်ယႅမ်ႉ ၵေႃႉသိုၵ်းၵေႃႉႁၢၼ် RCSS/SSA ၼႆၶႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 4 2025 ပူၼ်ႉမႃးၼႆႉ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ႁူမ်ႈငိုၼ်းတွင်းၵၼ် ၸွမ်းၼင်ႇပွင်ပဵၼ်လႆႈသေလႄႈ သိုဝ်ႉၶူဝ်းၶွင်ၵိၼ်ယႅမ်ႉ တႃႇသၢင်ႈငိုၼ်းမၢၼ်ႈ 1,500,000 ပျႃး ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈသိုၵ်းတီႈၼိုင်ႈၼႆၶႃႈ။ ၽူႈမီးပုၼ်ႈၽွၼ်း RCSS/SSA လႆႈတၢင်တူဝ်ၵေႃႉသိုၵ်းၵေႃႉႁၢၼ်တင်းသဵင်ႈသေလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈမီးၼမ်ႉၸႂ်ၵူႈၵေႃႉၵူႈၸဝ်ႈယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS လႆႈႁပ်ႉတၢင်းၸွႆႈထႅမ်တီႈပေႃႈမႄႈၵူၼ်းမိူင်းတီႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈတၢင်းသိုဝ်ႇၶၢဝ်ႇၶႃႈသေလႄႈ ယိၼ်းၸူမ်းၸွမ်းထိုင် တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၶဝ်တႄႉယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၽႅၼ်ႇလိၼ်ဝႆထႅင်ႈ တီႈဝဵင်းလိူဝ်ႇလႄႈ တိူင်းပႃႇၵိူဝ်ၼႆၶႃႈ။ မိူဝ်ႈၶၢဝ်းယၢမ်းၵၢင်ၼႂ် 7 မူင်း 58 မိၼိတ်ႉ ၼႂ်းဝၼ်းထီႉ 28 ပူၼ်ႉမႃးၼႆႉ ဢဝ်တီႈႁိမ်းဝဵင်းယေႇတႃႇသေႇ တိူင်းပႃႇၵိူဝ် ပဵၼ်သုၼ်ၵၢင်သေလႄႈ ၽႅၼ်ႇလိၼ်ဝႆၵႂႃႇ တၢင်းႁႅင်းတေမီးယူႇ 4.3 ရိၵ်ႉတိူဝ်ႇလႄႈ လွင်ႈလူႉသုမ်းတႄႉၵေႃႈ ဢမ်ႇပၼ်ႁႂ်ႈႁူႉၸွမ်း ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 4 2025 ၶၢဝ်းယၢမ်းၵၢင်ၶိုၼ်း 10 မူင်း 25 မိၼိတ်ႉၼၼ်ႉၵေႃႈ ဢဝ်တီႈဝဵင်းလိူဝ်ႇ တိူင်းဝဵင်းလိူဝ်ႇ ပဵၼ်သုၼ်ၵၢင်သေလႄႈ ၽႅၼ်ႇလိၼ်ဝႆၵႂႃႇထႅင်ႈ တၢင်းႁႅင်းတေမီးယူႇ 4.4 ရိၵ်ႉတိူဝ်ႇလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇႁတ်းယူႇသဝ်း ၼွၼ်းၸွမ်းၼႂ်းႁိူၼ်းသေလႄႈ ဢွၼ်ၵၼ်ၶၢႆႉဢွၵ်ႇၼွၼ်းၸွမ်းတၢင်းၼွၵ်ႈႁိူၼ်း ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈၼႂ်းမိူင်းႁူမ်ႈတုမ်ၼႆၶႃႈ ဝႃႈသေ ဢိင်သၼ်ႇ တၢင်းႁႅင်း 7.7 ရိၵ်ႉတိူဝ်ႇယဝ်ႉၵေႃႈ ပေႃႇၶိုၼ်ႈမႃး ဢၢပ်ႉတိူဝ်ႇသျွၵ်ႉၼႆၶႃႈၼေႃႈ။ ဢၢပ်ႉတိူဝ်ႇသျွၵ်ႉၼႆႉၵေႃႈ မၼ်းတေဢမ်ႇပေႃးႁႅင်းၵႃႈႁိုဝ်ၼႆၶႃႈ။ ဢမ်ႇႁဵတ်းႁႂ်ႈႁိူၼ်းယေးလူႉၵွႆၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ 4.4 လႄႈ 5.5 ဝႃႈၸိူဝ်းၼႆႉတႄႉၵေႃႈ ၸၢင်ႈတေႁဵတ်းႁႂ်ႈႁိူၼ်းယေးလူႉၵွႆယူႇ ၵွပ်ႈပိူဝ်ႈဝႃႈ မၼ်းၺႃးဝႆႉဢွၼ်တၢင်းလႄႈ ႁိူၼ်းယေးဢၼ်တႅၵ်ႇၸၢတ်ႈၸိူဝ်းၼၼ်ႉ ဢမ်ႇတဵမ်ပေႃးၶၢမ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ႁဵၼ်းၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။